မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 15 6 လိူၼ် 2019 ၶႃႈ သြႃႇၶူးမိူင်းလီ ၸဝ်ႈၶၢဝ်းၵဵင်းမႆႇ ဢွၵ်ႇမႃးတူၺ်းပၼ် မၢႆၽူင်း မၢႆၸၢၵ်ႈလၢတ်ႈၼေႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉ တေဢဝ် 428 မႃးလၢတ်ႈၼႄၶႃႈ။ 428 4289 ၼႃႈၶႃႈ။ 4289 မိူဝ်ႈဝႃးလႆႈလၢတ်ႈ သီႇတူဝ်ၼၼ်ႉ မၼ်းတူၵ်းၵႂႃႇ ဢၼ် 4289 ၼႆႉ ဢမ်ႇလႆႈလၢတ်ႈပႃးၶႃႈ ၼေႃႈ။ ပေႃးဝႃႈ မၼ်းၶႅမ်ႉၼႃႇၶႃႈ 4289 ၼႆႉ ၶႅမ်ႉၼႃႇၶႃႈ။ မၼ်းၶႅမ်ႉၸိူင်ႉႁိုဝ်ၼႆ တူဝ် 4 ၼႆႉ မေႃလၢတ်ႈ မေႃၸႃ မေႃဢုပ်ႇ မေႃၵပ်းသိုပ်ႇပိူၼ်ႈ မေႃဢုပ်ႇ မေႃၵပ်းသိုပ်ႇပိူၼ်ႈ။ 4 ၼႆႉ လွင်ႈလၢတ်ႈ လွင်ႈဢုပ်ႇ လွင်ႈလၢတ်ႈ လွင်ႈၸႃ လွင်ႈမေႃဢုပ်ႇ မေႃလၢတ်ႈၶႃႈ။ ၵမ်းၼႆႉ ပေႃးဝႃႈ 4224 ပေႃးမႃးပွင်ၵၼ်ၼႆ သွင်တူဝ်ၼႆႉ လႆႈ 6 ၶႃႈ။ 4 တင်း 2 ပွင်ၵၼ်လႆႈ 6။ 4224 ၼႆႉ တီႈပွင်ႇမၼ်းသမ်ႉ ပွင်ႇဝႃႈ တၢင်းႁၵ်ႉလီ ငိုၼ်းလီ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမီးငိုၼ်း ႁႃငိုၼ်းလႆႈငၢႆႈ ပဵၼ်ၵူၼ်းၵႃႉၶၢႆလီ ၵၢၼ်သိုဝ်ႉၵၢၼ်ၶၢႆ သိုဝ်ႉၶၢႆလီ ၶၢႆသင်ၵေႃႈ ၶၢႆလီၵူႈမဵဝ်းၶႃႈ။ ပေႃးဝႃႈမီး 42 42 ဢမ်ႇၼၼ်ၵေႃႈ 24 မၼ်းၵေႃႈပွင်ႇဢၼ်လဵဝ်ၵၼ်ၶႃႈ။ 42 တင်း 24 ၼႆႉ မၼ်းပွင်ႇဢၼ်လဵဝ်ၵၼ် တီႈပွင်ႇမၼ်းမိူၼ်ၵၼ်ၶႃႈ။ ၵမ်းၼႆႉ 428 ၼႃႇ ပေႃးဝႃႈ 428 ၼႆႉသမ်ႉ ငိုၼ်းၵွၼ်ႈယႂ်ႇၶႃႈ။ ငိုၼ်းၼႆႉလႆႈၼမ် ပေႃးလႆႈမႃးၵေႃႈလႆႈၼမ် လႆႈမႃးၼမ် လႆႈငိုၼ်းၼမ် လႆႈငိုၼ်းၵမ်းၼမ်ၼမ်ၵမ်းလဵဝ်ၶႃႈ။ ပေႃးတၢင်းထႆးၼႆႉ ၶဝ်ႁွင်ႉဝႃႈ ငိုၼ်းၵွၼ်ႈယႂ်ႇၼႆၶႃႈ။ တၢင်းထႆးၼႆႉ ၶဝ်ႁွင်ႉဝႃႈ ငိုၼ်းၵွၼ်ႈယႂ်ႇၶႃႈ။ 428 ၶႃႈၼေႃႈ။ 428 ၼႆႉ ပွင်ႇဝႃႈ ငိုၼ်းၵွၼ်ႈယႂ်ႇ။ ၵူၺ်းၵႃႈ 8 ၼႆႉသမ်ႉ ပေႃးမႃးပွင် 2 28 82 ၼႆႉ တႆးႁဝ်းၵေႃႈ ဝႃႈမႃးတႄႇမိူဝ်ႈၵွၼ်ႇမိူဝ်ႈမိုၼ်ႉၶႃႈ။ မဵတ်ႉတႃႇ 428 ၼႃႇ မဵတ်ႉတႃႇ 428 ပေႃးဝႃႈမၼ်းပဵၼ် 428 မဵတ်ႉတႃႇ 428 ၶႃႈ။ ပေႃးဝႃႈ ၵႂၢမ်းဢၼ်ပိူၼ်ႈဝႃႈ ၵႂၢမ်းၵပ်းထုၵ်ႇ ၵႂၢမ်းၸၢပ်ႈလႅပ်ႈ ဢၼ်မေႃၵႂၢမ်းၶဝ်ႁွင်ႉႁမ်ႉ မဵတ်ႉတႃႇ 528။ ပေႃးႁဝ်းၶႃႈပဵၼ်သြႃႇမႃး ၸဵၼ်းၸႃးတူၺ်းၼႆႉ တူဝ် 5 ၼႆႉပဵၼ်မၢၼ်ႈၶႃႈ။ တူဝ် 5 ၼႆႉပဵၼ်မၢၼ်ႈ။ ပေႃးၸိူင်ႉၼၼ်ၼႆႉ ႁဝ်းၵေႃႈလူဝ်ႇၸႂ်ႉပၢႆးဝူၼ်ႉႁဝ်း ႁဝ်းလူဝ်ႇထတ်းသၢင်တူၺ်း တီႈပွင်ႇမၼ်းဝႃႈႁိုဝ် မဵတ်ႉတႃႇ 528 ၼႆႉ ႁဝ်းမႃးတူၺ်း 28 တႄႉမႅၼ်ႈၼႃႇၶႃႈ။ 28 တႄႉ ပွင်ႇဝႃႈ မဵတ်ႉတႃႇလီတႄႉ ငိုၼ်းၵေႃႈလီဢႃႉ ငိုၼ်းၵေႃႈလီ မဵတ်ႉတႃႇၵေႃႈလီ။ ပေႃးဢဝ်ႁဝ်း သြႃႇမိူင်းလီဝႃႈတႄႉ 428 ၶႃႈ မႅၼ်ႈတႄႉတႄႉတႄႉ။ ဢၼ်မႅၼ်ႈတႄႉပဵၼ် 428။ ဢၼ်ၼႆႉ မၼ်းပွင်ႇဝႃႈ 428 ၼၼ်ႉၼႃႇ။ 428 ၼႆႉ ပေႃး 428 မၼ်းပွင်ႇဝႃႈ မဵတ်ႉတႃႇလီ လၵ်းလႅမ် ၼႃႇ မီးၵူၼ်းႁၵ်ႉ မီးငိုၼ်းၼမ် လႆႈငိုၼ်းၼမ် ၼႃႇ လႆႈငိုၼ်းၼမ်။ 428 ၼႃႇ မဵတ်ႉတႃႇ 428။ ၵမ်းၼႆႉ ပေႃးဝႃႈ 4289 ၼႆၼေႃႈ၊ 4289 ဢၼ်ၼႆႉသမ်ႉ ပွင်ႇဝႃႈ လႆႈပဵၼ်ၵူၼ်းမၢၵ်ႈၵူၼ်းမီး လႆႈပဵၼ်သထေးလူင်။ 28 ၼၼ်ႉ လႆႈငိုၼ်းၼမ် မီးငိုၼ်းၼမ်။ ၵမ်းၼႆႉမႃး 89 ၼႆႉ မီးဢမ်းၼၢတ်ႈ မီးပႃႇရမီႇၶႃႈ၊ မီးပႃႇရမီႇ မီးဢမ်းၼၢတ်ႈၶႃႈ 89 ၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမီးပႃႇရမီႇ မီးဢမ်းၼၢတ်ႈ မီးငိုၼ်းၼမ် မီးတၢင်းႁၵ်ႉလီ လၵ်းလႅမ် ၸႄႈၸုင်ႇဢဝ်ၶႃႈ ၵမ်းၼႆႉ။ ဢၼ်ၼႆႉၼႆႉ 4289 ၼႆၶႃႈ။ ဢေႃႈ ၸႂ်ႈၶႃႈ 4289 ၶႃႈ။ ပေႃးၸိူင်ႉၼႆ ၸင်ႇၵွႆႈ လၢတ်ႈလႆႈဝႃႈ လီတႄႉတႄႉၶႃႈ၊ လီတႄႉတႄႉၶႃႈ။ မၼ်းလီလွင်ႈမဵတ်ႉတႃႇ မၼ်းလီလွင်ႈတၢင်းႁၵ်ႉ မၼ်းလီလွင်ႈလၵ်းလႅမ်ၼႃႇ 42 ၼႆႉ။ ၵမ်းၼႆႉ 28 ၼႆႉၵေႃႈ မဵတ်ႉတႃႇလီ တၢင်းႁၵ်ႉလီ မီးငိုၼ်းၼမ် လႆႈငိုၼ်းၼမ်။ တူဝ် 8 လၢႆလၢႆသမ်ႉ လၵ်းလႅမ် လႅတ်းသႅဝ်း ႁတ်းႁၢၼ်ၶႃႈ။ ပေႃးတူဝ် 2 လၢႆလၢႆသမ်ႉ တွင်းၸႃး တွင်းၵိုမ်း တၢင်းႁၵ်ႉလီ ငိုၼ်းလီ ႁၢင်ႈလီၶႃႈ တူဝ် 2 လၢႆလၢႆ။ ပေႃးမႃး 9 ၼႆႉသမ်ႉ တူဝ် 9 ၼႆႉ ပွင်ႇဝႃႈ ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ပဵၼ်ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် ၶုၼ်ၸိၵ်းၵျႃး။ ပေႃးမႃးဢဝ်ထုင်းၸၢမ်ႇ ပီႈၼွင်ႉတႆးႁဝ်းၵေႃႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ တူဝ် 9။ တူဝ် 9 ၼႆႉ ပွင်ႇဝႃႈ ၸဝ်ႈထွတ်ႈၸဝ်ႈမျၢတ်ႈ မဵဝ်းထွတ်ႈမဵဝ်းမျၢတ်ႈၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ မႂ်ႇသုင်မိူၼ်ၵၼ်ၶႃႈ။ ဢဝ်ၶႃႈ တႅမ်ႈမႃးလႆႈၶႃႈ။ ပေႃးၶႂ်ႈတႅမ်ႈၵေႃႈ တႅမ်ႈၶိုၼ်ႈမႃးလႆႈၶႃႈ။ တႅမ်ႈ 4289 ၼႆၶႃႈၼႃႇ။ ပေႃးဝႃႈ ပေႃးႁဝ်းတႅမ်ႈၶိုၼ်ႈမႃးၵေႃႈ မၼ်းတေလႆႈႁၼ်တင်းၵူႈၵေႃႉၶႃႈ၊ ႁၼ်တင်းဝၢၼ်ႈတင်းမိူင်းဢႃႉ ၼႂ်းမိူင်းတႆး ၼႂ်းမိူင်းထႆး ပီႈၼွင်ႉ ပေႃႈမႄႈပီႈၼွင်ႉႁဝ်း ဢၼ်တူၺ်းၼႂ်းမိူင်းတႆး ၶဝ်ၵေႃႈလႆႈႁၼ်။ ဢေႃႈ 4289 ၼႃႇ 4289။ တႅမ်ႈၶႃႈ တႅမ်ႈၶႃႈ လႆႈၶႃႈ တႅမ်ႈလႆႈဢႃႈ 4289 ၶႃႈၼႃႇ။ မၼ်းပွင်ႇဝႃႈ လီတႄႉတႄႉၶႃႈ။ မိူဝ်ႈဝႃးၼႆႉ မႃးပၼ် ဢၼ်သီႇတူဝ် သီႇတူဝ်ၼႆႉၵေႃႈ 8789 ၼႆၶႃႈၼႃႇ။ 8789 ၼႆႉၵေႃႈ ပွင်ႇဝႃႈ ၸုမ်းမီးငိုၼ်းၼမ် မီးပႃႇရမီႇ မီးဢမ်းၼၢတ်ႈၼႃႇ။ ၵမ်းၼႆႉ မိူဝ်ႈၼႆႉ သမ်ႉမႃး 4289 ၶႃႈ။ ဢၼ်ၼႆႉၼႆႉ ပွင်ႇဝႃႈ မၼ်းလီၵူႈမဵဝ်းၶႃႈၼေႃႈ၊ လီၵူႈမဵဝ်း လီတႄႉတႄႉ။ ပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းတၢင်းႁၵ်ႉလီ မဵတ်ႉတႃႇလီ လႆႈငိုၼ်းၼမ် ပဵၼ်ၵူၼ်းတွင်းၸႃးတွင်းၵိုမ်း ပဵၼ်ၵူၼ်းမေႃလၢတ်ႈမေႃၸႃ ပဵၼ်ၵူၼ်းတီႈမီးၸႂ်ႁတ်းႁၢၼ် ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းတၼ်း ပဵၼ်ၵူၼ်းတၼ်းပိူၼ်ႈၼၼ်ႉၼႃႇၼေႃႈ၊ ပိူၼ်ႈလၢတ်ႈသင်ၵေႃႈတၼ်းပိူၼ်ႈၼႃႇ၊ ႁူႉတၼ်းပိူၼ်ႈၼႆၶႃႈ၊ ႁူႉတၼ်းပိူၼ်ႈၼေႃႈ။ ၵမ်းၼႆႉ တူဝ် 9 သမ်ႉပွင်ႇဝႃႈ ထၢတ်ႈၾႆး ဝႆးမႃး လွင်ႈထၢတ်ႈၾႆးၼႆႉ ဢၼ်လႆႈဝႆးဝႆးၵမ်းလဵဝ် မီးဝႆးဝႆးၵမ်းလဵဝ် ႁဵတ်းၼႆၶႃႈ။ ပေႃးဝႃႈ တူဝ်ၼပ်ႉဢၼ် မၼ်းတေႁႃယၢပ်ႇဢိတ်းၵူၺ်း၊ ပေႃးလႆႈသီႇတူဝ်ၼႆႉ တႅမ်ႈၶႅမ်ႉႁႂ်ႈပိူၼ်ႈဢဝ်ၶႃႈ။ 4289 ၶႃႈ၊ 4289။ မိူဝ်ႈဝႃးလႆႈ 8289 8789 ႁဵတ်းၼႆၶႃႈ။ မိူဝ်ႈဝႃးၼႆႉၵေႃႈ မိူဝ်ႈဝႃးၵေႃႈ သီႇတူဝ်ၵူၺ်းဢႃႈ။ ပေႃးဝႃႈ သီႇတူဝ်ၼႆႉ မၼ်းၸပ်းၵၼ်ပၼ်ၼႆၵေႃႈ သူၸဝ်ႈတေႁၼ်ဢၵျူဝ်းၵူႈၵေႃႉၵႃႈ ၼႃႈ၊ ႁၼ်ဢၵျူဝ်းၵူႈၵေႃႉ။ 4289 8289 ၼႃႈ၊ 4289။ ဢၼ်ၼႆႉၵေႃႈလီဢႃႈ။ ၵႃႈၼႆႉ ပေႃးႁႃလႆႈထႅင်ႈၵေႃႈ 8289 ႁိုဝ်ၼႆ။ ဢၼ်ၼႆႉလႄႈ ၵူၼ်းဢၼ်လႆႈၸႂ်ႉၼၼ်ႉၼႃႇ တေပဵၼ်ၵူၼ်းတူဝ်ထူပ်း၊ ၵူၼ်းဢၼ်လႆႈၸႂ်ႉၼၼ်ႉၼႃႇ ပဵၼ်ၵူၼ်းတူဝ်ထူပ်း။ ပေႃးသူၸဝ်ႈႁၼ်ၽႂ်မီးၼႆၵေႃႈ သူၸဝ်ႈထၢမ်မၼ်းတူၺ်း ဝႃႈသူၸႂ်ႉမၢႆၽူင်းဢၼ်ၼႆႉမႃးလၢႆလိူၼ်ယဝ်ႉ လၢႆပီယဝ်ႉၼႆ ထၢမ်မၼ်းတူၺ်း။ ပေႃးၸဝ်ႈလၢတ်ႈဝႃႈ ၸႂ်ႉမႃး 6 လိူၼ်ယဝ်ႉ ဝႃႈၼႆၼႃႇ ဢၵျူဝ်းၵေႃႈႁၼ်ယဝ်ႉဝႃႈ 6 လိူၼ်ၼႆႉ လႅၵ်ႈလၢႆႈမႃးၵမ်းလဵဝ်။ မၼ်းတေပဵၼ်ၵူၼ်းတီႈမီးငိုၼ်းၼမ် လႆႈငိုၼ်းၼမ် ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းတီႈလီႁၵ်ႉ ပဵၼ်ၵူၼ်းၵေႃႉလီႁၵ်ႉ ပဵၼ်ၵူၼ်းမီးမဵတ်ႉတႃႇလီ ပဵၼ်ၵူၼ်းတွင်းၸႃးတွင်းၵိုမ်း ပဵၼ်ၵူၼ်းမေႃလၢတ်ႈမေႃၸႃ ပဵၼ်ၵူၼ်းႁတ်းႁၢၼ်လႅတ်းသႅဝ်း ႁတ်းႁၢၼ်လႅတ်းသႅဝ်း ပဵၼ်ၵူၼ်းတီႈမီးပႃႇရမီႇ မီးဢမ်းၼၢတ်ႈ ပဵၼ်ၵူၼ်းၵေႃႉမီးပႃႇရမီႇ မီးဢမ်းၼၢတ်ႈသုင်ၼေႃႈ။ ၼႆႉ 4289 ၶႃႈ။ ၸႂ်ႈၶႃႈ မီးပီႈၼွင်ႉထၢမ်မႃး ပေႃးဝႃႈတႅမ်ႈလိၵ်ႈ ဢၼ်လိၵ်ႈမၢၼ်ႈၼႆႉ ၼႂ်းၽူင်းၼႆႉ မၼ်းမီးၽွၼ်ႉမၢၼ်ႈၶႃႈ၊ မၼ်းဢၢၼ်ႇလႆႈၶႃႈ၊ မၼ်းတူဝ်လႅၵ်ႈပႆၶႃႈ တူဝ်လႅၵ်ႈလၢႆႈပႆ။ ဢၼ်ဢၢၼ်ႇလႆႈၼႆႉ တေမီးယူႇလိၵ်ႈတႆး လိၵ်ႈထႆးၵၼ်ၼၼ်ႉၼႃႇၶႃႈ။ ဢၼ်ၼႆႉ ပီႈၼွင်ႉမႃးထၢမ် 094 407 8438။ ဢၼ်ၼႆႉတႄႉ လူဝ်ႇႁႃမႂ်ႇၶႃႈဢေႃႈ၊ လူဝ်ႇႁႃမႂ်ႇၶႃႈ။ ပေႃးဝႃႈ မၼ်းမီးသုၼ်ၼႂ်းၵၢင်ၶႃႈဢေႃႈ၊ မီးသုၼ်ၼႂ်းၵၢင်။ ပေႃးႁႂ်ႈလီၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈ၊ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးသုၼ်ၼမ်ၼႆ မိူၼ်ၼင်ႇမီးႁူးႁူဝ်ႈ ထူင်ႁူဝ်ႈ ထွင်းႁူဝ်ႈ ပုင်းႁူဝ်ႈ ပဵၼ်ၸိူင်ႉၼၼ်။ မႃး မၼ်းမီးႁူးႁူဝ်ႈၶႃႈ၊ ပႆႇၶႅမ်ႉၶႃႈၼေႃႈ၊ ႁႃမႂ်ႇၶႃႈ။ တႅမ်ႈထၢမ်ၶိုၼ်ႈမႃးလႆႈၶႃႈ၊ ထၢမ်တူၺ်းလႆႈၵူႈၵေႃႉၶႃႈ။ ၵေႃႈ တေတူၺ်းဝႃႈ ၸွင်ႇမၼ်းလီ ၸွင်ႇမၼ်းလွတ်ႈၽေး ၸွင်ႇမၼ်းမီးငိုၼ်း ၸွင်ႇမၼ်းမီးမဵတ်ႉတႃႇ ၸွင်ႇမၼ်းမီးပိင်ႇၺႃႇ ၸိူဝ်းၼႆႉ မၼ်းတေတူၺ်းလႆႈၼမ်ၶႃႈ၊ တူၺ်းလႆႈတင်းၼမ်။ ႁႃႈတူဝ်ႁႃႉ။ ဢေႃႈ ႁႃႈတူဝ်ၵေႃႈလႆႈဢႃႈ။ ႁႃႈတူဝ်ၶႃႈ။ ပီႈၼွင်ႉၶႂ်ႈထၢမ်ဝႃႈ ႁႃႈတူဝ်လူးၼႆဝႃႈ။ ပေႃးႁႃႈတူဝ်ၼႆၵေႃႈ ႁႃႈတူဝ်ၼႆႉ ဢဝ် 64289 ၼႃႇ။ လီထီႉၼိုင်ႈၶႃႈၼႃႇ။ 64289 ၼႆႉ ႁႃႈတူဝ်ၶႃႈ။ မီးပီႈၼွင်ႉထၢမ်ၶဝ်ႈမႃးဝႃႈ ၶႂ်ႈလႆႈႁႃႈတူဝ်ၼႆၶႃႈ။ ႁႃႈတူဝ်ၵေႃႈ ၸိူင်ႉၼႆ 64289 ၼႃႇ၊ 64289။ ဢဝ်ၼႆႉ ပေႃးလႆႈၼႆတႄႉ လီတႄႉတႄႉၶႃႈ။ 061 7640 540 မွၵ်ႇၵွၼ်မိူင်းတႆး မွၵ်ႇၵွၼ်တႆး ႁၵ်ႉၶိူဝ်း။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ၊ ႁႃမႂ်ႇဝႆးဝႆးၶႃႈၼေႃႈ၊ ၶတ်းၸႂ်ႁႃမႂ်ႇ။ ပေႃးဝႃႈ မၢႆၽူင်း ၼမ်ႇပၢတ်ႈၽူင်းဢၼ်ၼႆႉ သုၼ်ၼမ်ၼႃႇၶႃႈ၊ သုၼ်ၼမ်ၼႃႇ။ ပေႃးၵႂႃႇသိုဝ်ႉမႂ်ႇၼႆၼႃႇ ယႃႇပေဢဝ်ၼႃႇ၊ ပေႃးၵႂႃႇသိုဝ်ႉမႂ်ႇ ယႃႇပေဢဝ်။ ဢၼ်တီႈပိူၼ်ႈႁၢမ်ႈ မီးယူႇႁူၵ်းၵူႈၼႃႇ၊ ပိူၼ်ႈႁၢမ်ႈၸႂ်ႉၼႃႇ၊ တီႈပိူၼ်ႈႁၢမ်ႈၸႂ်ႉၼႆႉ မီးႁူၵ်းၵူႈ ယႃႇပေဢဝ်။ ပေႃးလိူဝ်ၸိူဝ်းၼၼ်ႉ ဢဝ်ႁင်းၵေႃႈလႆႈၼႃႇ။ ဢၼ်တီႈပိူၼ်ႈႁၢမ်ႈၸႂ်ႉၼႆႉ မီးယူႇ 1221၊ 1331၊ 1881၊ 6776၊ 2772 ၼႃႇ 3773 ၸိူဝ်းၼႆႉ ၵေႃႈ ၸဵတ်းတူဝ်လင်ၶႃႈ ၸဵတ်းတူဝ်လင်ၼႃႇ ၸဵတ်းတူဝ်လင် ၼႃႇ ၸဵတ်းတူဝ်လင်ၶႃႈ ၸဵတ်းတူဝ်ၼႃႇ ၸဵတ်းတူဝ်ၼႆႉ တေလႆႈၶႅမ်ႉၵူႈတူဝ်ၶႃႈ။ လႆႈထဝ်ႈ ပေႃးဝႃႈ ပီႈၼွင်ႉထၢမ်ဝႃႈ ဢဝ်ႁႃႈသႂ်ႇတၢင်းလႂ် ႁႃႈလႂ်ၶႃႈ။ 54289 ၼႃႇၶႃႈၼေႃႈ။ 54289 54289 ဢမ်ႇၼၼ်ၵေႃႈ 64289 ၼႃႇ သွင်ၵူႈၼႃႇၶႃႈ။ ၶႅမ်ႉတႄႉတႄႉၶႃႈၼႆႉ။ ဢေႃႈ မိူၼ်ႁိုဝ်ၶႃႈၼႆႉၼေႃႈ ၶႂ်ႈထၢမ်တူၺ်း ဢထိပ်ႉပႄႇၼေႃႈ ႁႂ်ႈႁွပ်ႈပၼ်ၼႃႇ။ 61 ပဵၼ်ၵူၼ်းမီးပၵ်းပိူင်လီၼႃႇ 611 ၼႃႇ ပဵၼ်ၵူၼ်းမီးပၵ်းပိူင်လီ ပဵၼ်ၵူၼ်းမေႃ မီးၸီးၵၢၼ်းပၵ်းပိူင်လီၶႃႈ 61။ 17 ၼႆႉ ပဵၼ်ၵူၼ်းတီႈႁဵတ်းၵၢၼ် ႁဵတ်းသင်ၵေႃႈႁဵတ်း ႁႂ်ႈယဝ်ႉႁႂ်ႈတူဝ်ႈၼႃႇ 17။ 76 မီးလွင်ႈလူႉလွင်ႈသုမ်းၶႃႈ။ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်ၶႃႈ 76 ၼႆႉ။ 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 40 လႆႈသတိသူပ်းၵႂၢမ်းၶႃႈ။ 05 ပဵၼ်ၵူၼ်းႁၼ်ၵႄႇတူဝ်တီႈသုတ်းဢႃႈ။ ပေႃးတူဝ်ၸဝ်ႈၵဝ်ႇႁဵတ်းၼႆႉ မႅၼ်ႈၵူႈမဵဝ်း လီၵူႈမဵဝ်း ၸႂ်ႈၵူႈမဵဝ်း။ ပေႃးတူဝ်ၸဝ်ႈၵဝ်ႇၵိၼ်ၼႆဝႃႈ ၸဝ်ႈၵဝ်ႇမၵ်ႉ၊ ပေႃးပိူၼ်ႈၵိၼ်ဝႃႈ ပိူၼ်ႈႁိတ်ႉ။ ပဵၼ်ၵူၼ်းႁၼ်ၵႄႇတူဝ်တီႈသုတ်းဢႃႈ 05။ 54 ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးပိင်ႇၺႃႇ။ 40 လႆႈႁူႉၵႂၢမ်းလပ်ႉ ဢၼ်ပိူၼ်ႈဢမ်ႇၶႂ်ႈပၼ်ၽႂ်ႁူႉ ဢၼ်ပိူၼ်ႈၵူဝ်ႁဝ်းႁူႉ ႁဝ်းသမ်ႉႁူႉလႆႈတိၵ်းတိၵ်းၼႃႇ ပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉပဵၼ်ဢထိပ်ႉပႄႇၶႃႈ။ မႃးတူၺ်းထႅင်ႈ 097 95 577 3537 ၼႃႇ။ ဢၼ်ၼႆႉ လူဝ်ႇႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈ ၼႂ်း 10 တူဝ်ၼႆႉ မၼ်းပႃးတူဝ်ငိုၼ်းၶႃႈ မၼ်းပႃးတူဝ်ငိုၼ်း။ ပေႃးၸႂ်ႉတူဝ်ၼႆႉၼႆ တေတုၵ်ႉၶ တူဝ်တုၵ်ႉၶ ၸႂ်တုၵ်ႉၶၶႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ၸႂ်ႈတႄႉၶႃႈဢေႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ တႅမ်ႈပၼ်ပေႃႈသြႃႇ ယွၼ်းတၢင်းၸွႆႈထႅမ်ယႂ်ႇယႂ်ႇၼမ်ၼမ်ၶႃႈ။ တႅမ်ႈၶိုၼ်ႈမႃး ဢၼ်လၢတ်ႈၵႂႃႇမိူဝ်ႈၵႆႈၼႆႉ ၼႆႉမီး ၼႂ်းၽူင်းၶႃႈၼႆႉ တေတႅမ်ႈၶိုၼ်ႈမႃးဝႃႈ ႁႃႈတူဝ် လႆႈၸိူင်ႉႁိုဝ်ၽွင်ႈၶႃႈၼႆႉ ယွၼ်းတႅမ်ႈပၼ် 64289 ၼႆႉ တႅမ်ႈတူၺ်းၶႃႈလူး။ မီးဢၼ်ၼႆႉ ၶဝ်သမ်ႉယူႇတၢင်းတွင်ႇၵျီး ၶဝ်သမ်ႉပဵၼ် ၶဝ်တႅမ်ႈလိၵ်ႈမၢၼ်ႈမႃးၵူၺ်းၶႃႈ တႅမ်ႈလိၵ်ႈမၢၼ်ႈမႃးၵူၺ်း။ ယူႇတၢင်း ပေႃႈသြႃႇႁဝ်း ယူႇတၢင်းလႂ်ၶႃႈ။ ယူႇၵဵင်းမႆႇၶႃႈ။ ယူႇတီႈၵျွင်းပႃႇပဝ်ႉ ၵဵင်းမႆႇၶႃႈ။ ယူႇၵျွင်းပႃႇပဝ်ႉ ၵဵင်းမႆႇဢေႃႈ။ ဢေႃႈ ယွၼ်းတႅမ်ႈပၼ် ႁူၵ်းတူဝ်ဢိတ်းၼိုင်ႈၶႃႈၼႃႇ။ ယွၼ်း မွၵ်ႇၵႃႈတႆးႁဝ်း တႅမ်ႈပၼ်ဢိတ်းၶႃႈလူး။ ဢၼ်ၼႆႉ ၶဝ်တူၺ်းၶႃႈ ၶဝ်ယူႇတၢင်းတွင်ႇၵျီးတူၺ်း ၵူၺ်းၵႃႈ တႅမ်ႈလိၵ်ႈမၢၼ်ႈမႃး မၼ်းႁွမ်လႆႈ။ တႅမ်ႈပၼ် 64289 ဢိတ်းၶႃႈ။ ဢဝ်ၶႃႈ ယိၼ်းၸူမ်းၶႃႈ။ ၶဝ်ယူႇတၢင်းတွင်ႇၵျီး ၶဝ်ၵေႃႈ ဢၢၼ်ႇလိၵ်ႈတႆးဢမ်ႇလႆႈ။ ႁဝ်းၵေႃႈ သမ်ႉဢၢၼ်ႇလိၵ်ႈမၢၼ်ႈဢမ်ႇလႆႈၼႃႇ ၶဝ်တႅမ်ႈမႃး တူဝ်လႅဝ်မူတ်းၶႃႈ။ 64289 ၶႃႈ။ ၶွပ်ႈၸႂ်ၼမ်ၼမ်ၶႃႈ။ ၶွပ်ႈၶုၼ်းၼမ်ၼမ်ၶႃႈ။ ၶွပ်ႈၸႂ် ယိၼ်းၸူမ်းၶႃႈ ယိၼ်းၸူမ်းတႄႉတႄႉၶႃႈ။ 64289 ဢိူဝ်ႈ ၶိုၼ်ႈဢဝ်ၵမ်းၼႆႉၼႃႇ ၶဝ်ၸႂ်လႆႈႁၼ်ၼႃႇ။ ယဝ်ႉၵေႃႈ 54289 ၼႃႇ။ 4289 ဢၼ်ၼႆႉ ပီႈၼွင်ႉတီႈတွင်ႇၵျီးၶဝ် ၶဝ်ပဵၼ်တႆးၶဝ်ၼႆႉ ၶဝ်တူၺ်းတႃႇသေ ပေႃးသြႃႇလၢတ်ႈၼႆႉ တႄႇဝႃႈ ၶဝ်သမ်ႉတႅမ်ႈလိၵ်ႈမၢၼ်ႈမႃး လိၵ်ႈမၢၼ်ႈၼႆႉ ႁဝ်းဢမ်ႇလႆႈ ၶဝ်ၵေႃႈ ႁဝ်းလိၵ်ႈတႆးဢမ်ႇလႆႈၼႆႉ ယိၼ်းၸူမ်းၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ တေတူၺ်းပၼ်ထႅင်ႈ ပီႈၼွင်ႉသွင်ၵေႃႉၼႆႉၵွၼ်ႇ 0617464987 ဢၼ်ၼႆႉပဵၼ်သထေးၶႃႈၼႆႉ။ ပေႃးဝႃႈ 61 ပဵၼ်ၵူၼ်းမီးၸီးၵၢၼ်း မီးပၵ်းပိူင်လီ၊ 17 ပဵၼ်ၵူၼ်းႁဵတ်းသင်ၵေႃႈႁဵတ်းတႄႉတႄႉ လၢတ်ႈတႄႉႁဵတ်းတႄႉ၊ 74 ပဵၼ်ၵူၼ်းလၢတ်ႈသင်ႁဵတ်းၸိူင်ႉၼၼ်၊ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ၊ 86 လႆႈငိုၼ်းငၢႆႈ၊ 68 ပိူၼ်ႈႁၵ်ႉ ယိူင်ႈသင်ၵေႃႈမိူၼ်ၼၼ်ႉ ႁွႆးမိုဝ်းႁဝ်းၼႆႉ ယိူင်ႈသင်ၵေႃႈမိူၼ်ၼၼ်ႉၼႃႇ။ 61 ပဵၼ်ၵူၼ်းမီးပၵ်းပိူင်လီ ယဝ်ႉၵေႃႈ 60 60 ၼႆႉၸမ်ႉ ပဵၼ်ၵူၼ်းၸဝ်ႈၸူႉၶႃႈၼေႃႈ ၸဝ်ႈၸူႉ 60 ၼႆႉၼႃႇ ၵေႃႈ ပေႃးႁပ်ႉလႆႈၵေႃႈလီၼႃႇ။ ၸဝ်ႈၸူႉၼႆႉ ၵႂၢမ်းတႆးဝႃႈ ၸႂ်ၼမ်ဢႃႈ ပဵၼ်ၵူၼ်းၸႂ်ၼမ် ႁၼ်ၵေႃႉလႂ်ၵေႃႈႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း ဝႃႈၼၼ်ၼႃႇ ၼႃႇ ႁၵ်ႉ ၶႂ်ႈႁၵ်ႉဢႃႈ တႄႉတႄႉ ၸႂ်ၼႆႉၶႂ်ႈႁၵ်ႉတႄႉ 60 ၼႆႉၼႃႇ ပိူၼ်ႈၵေႃႈၶႂ်ႈၵဝ်းႁဝ်း ႁဝ်းၶႂ်ႈၵဝ်းပိူၼ်ႈၼႆႉ ၵူၼ်းၸႂ်ၼမ်ၶႃႈ ၵူၼ်းလၢႆၸႂ်။ ယိၼ်းၸူမ်းၶႃႈ တီႈတႅမ်ႈမႃးပၼ်ၶႃႈ ယိၼ်းၸူမ်းၼမ်ၼမ်ၶႃႈ။ မိူၼ်မွၵ်ႇၵွၼ်တႆး တေၸႂ်ႉဝိူဝ်းသင်ၶႃႈၼေႃႈ။ ၵေႃႈၸႂ်ႉဢၼ် 54289 ၼႆႉ ပဵၼ်ၵူၼ်း 54289 ဢၼ်ပီႈၼွင်ႉတႅမ်ႈၶိုၼ်ႈမႃးၼႆႉ ပဵၼ်ၵူၼ်းသထေး ပဵၼ်ၵူၼ်း 54289 ၼႆႉ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းတွင်းၵိုမ်းတွင်းၸႃး ပဵၼ်ၵူၼ်းမီးမဵတ်ႉတႃႇလီ ပဵၼ်ၵူၼ်းလၵ်းလႅမ် ယဝ်ႉၵေႃႈ ပဵၼ်ၵူၼ်းမီးပိင်ႇၺႃႇ မီးဢမ်းၼၢတ်ႈ မီးပႃႇရမီႇၶႃႈ။ ဢၼ်ၼႆႉ 54289 ၶႃႈ။ 54 ပွင်ႇဝႃႈ လၵ်းလႅမ် မီးပိင်ႇၺႃႇ၊ 4224 ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမီးငိုၼ်းမီးၶမ်း၊ 28 ပဵၼ်ၵူၼ်းမီးတၢင်းယိူင်းဢၢၼ်းယႂ်ႇ လႄႈၵေႃႈ ၸႂ်ႁတ်းႁၢၼ် တႅတ်ႈသႅဝ်း၊ 89 မီးပႃႇရမီႇ မီးဢမ်းၼၢတ်ႈၼႃႇ။ 54289 ၸိူဝ်းၼၼ်ႉၶႃႈ။ ပီႈမွၵ်ႇၵွၼ်တႆးႁဝ်း မွၵ်ႇၵွၼ်တႆးႁဝ်း ၸိူဝ်းၼၼ်ႉ 54289 ပေႃးဝႃႈ လႆႈဢၼ်လႂ်ၵေႃႈ ဢဝ်ၼၼ်ႉၶႃႈ။ 64289 ၼႆၵေႃႈလႆႈၶႃႈ။ သွင်ဢၼ်ၼႆႉ လႆႈတင်းသွင်ဢၼ်ၵေႃႈ ၶႅၼ်းလီ၊ လႆႈဢၼ်လႂ်ဢၼ်ၼိုင်ႈၵေႃႈလႆႈၼႃႇ။ လႆႈဢၼ်လႂ်ၵေႃႈလႆႈၶႃႈ။ 09427574420 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ တီႈပွင်ႇၵေႃႈဝႃႈ 94 ပဵၼ်ၵူၼ်းလၢတ်ႈၵႂၢမ်းပိူၼ်ႈပီႈ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈ လၢတ်ႈၵႂၢမ်းတၢင်ႇၸိူဝ်ႉတၢင်ႇၶိူဝ်းၼႆႉပီႈၶႃႈ။ 94 ၼႆႉၼႃႇ ပဵၼ်ၵူၼ်းလႅတ်းၶႃႈ။ လဵၼ်ႈမိုဝ်းထိုဝ်ၵေႃႈၵဵင်ႇ လဵၼ်ႈၶိူင်ႈၸႂ်ႉၾႆးၾႃႉၼႆႉ မေႃၵူႈမဵဝ်းၼႃႇ မေႃသွမ်ႈ မေႃမေး မေႃၸႂ်ႉ မေႃတိုဝ်းၵူႈမဵဝ်း ၵေႃႈပဵၼ်ၶိူင်ႈၸႂ်ႉၾႆးၾႃႉၵူႈမဵဝ်း။ 94 ၼႆႉလႅတ်းၶႃႈ။ 42 ပဵၼ်ၵူၼ်းမီးတၢင်းႁၵ်ႉလီငိုၼ်းလီ၊ 27 ၼႆႉ ပဵၼ်ၵူၼ်းၽၢၼ်ငိုၼ်းၼႃႇ၊ 75 ပဵၼ်ၵူၼ်းထဵင်ၸႃးၼႃႇ၊ 75 57 ၼႆႉ ထဵင်ၸႃး၊ 74 လၢတ်ႈသင် လၢတ်ႈတႄႉ ႁဵတ်းတႄႉ လၢတ်ႈၸိူင်ႉႁဵတ်းၸိူင်ႉၼၼ်၊ 44 ပဵၼ်ၵူၼ်းမေႃဢုပ်ႇမေႃလၢတ်ႈ၊ 42 ပဵၼ်ၵူၼ်းမေႃလၢတ်ႈ မေႃၵပ်းသိုပ်ႇပိူၼ်ႈ၊ 20 ၼႆႉ ပဵၼ်ယေႃးၵႃႇ။ ၵေႃႈၸိူင်ႉၼၼ်ၵေႃႈ ပဵၼ်ႁဵတ်းၼေႃႈ ပဵၼ်မႂ်ႇၶႃႈ။ ၵမ်းၼႆႉ 0991969851 ဢၼ်ၼႆႉတႄႉ 099 ၼႆႉ ဢၼ်မဵဝ်းပိူၼ်ႈမေႃ ႁဝ်းသမ်ႉမေႃ၊ မဵဝ်းပိူၼ်ႈဝူၼ်ႉလႆႈ ႁဝ်းၵေႃႈသမ်ႉဝူၼ်ႉလႆႈ ၼႆလီၶႃႈ။ 919 ၼႆႉသမ်ႉ ပဵၼ်ၵူၼ်းၾႆးလႅင်းၶႃႈ၊ ပဵၼ်ၵူၼ်းၾႆးလႅင်း။ 919 ၼႆႉ မိူၼ်ၸိူင်ႉတႃဝၼ်းၶႃႈၼႆႉ ပၼ်သၢႆလႅင်း၊ ၵူၼ်းႁူႉၸၵ်းငၢႆႈ ၵူၼ်းမိုတ်ႈငၢႆႈ ၵူၼ်းႁူႉၸၵ်းငၢႆႈၶႃႈ 919 ၼႆႉ။ 969 ၼႆႉ ပဵၼ်ၵူၼ်းမီးငိုၼ်းငၢႆႈ လႆႈငိုၼ်းငၢႆႈ လႆႈငိုၼ်းလီ လီတႄႉတႄႉၶႃႈ 969 ၼႆႉ လႆႈငိုၼ်းငၢႆႈ လႆႈငိုၼ်းလီ။ ငိုၼ်းၼႆႉ ၸၢႆႇၵႂႃႇၵေႃႈ မႃးၶိုၼ်းၼႃႇ၊ မၼ်းသဵင်ႈႁႂ်ႈပွၵ်ႈငိုၼ်းၼႆႉၼႃႇ။ လီတႄႉတႄႉၶႃႈ 969။ 98 မီးပႃႇရမီႇ မီးဢမ်းၼၢတ်ႈ။ 85 ပဵၼ်ၵူၼ်းဝႆႉၽိပ်ႉလီၶႃႈ၊ ပဵၼ်ၵူၼ်းပၢႆးဝူၼ်ႉလႅတ်း ဢွၵ်းဢေႃလႅတ်း ပိၺ်ႇၺႃႇလႅတ်းၶႃႈ၊ ၺၢၼ်ႇပိၺ်ႇၺႃႇလႅတ်း။ ယဝ်ႉၵေႃႈ 51 ပဵၼ်ၵူၼ်းမီးသတိပိၺ်ႇၺႃႇ ယဝ်ႉၵေႃႈ မီးၸႂ်တြႃးၽဵင်ႇပဵင်း မီးမဵတ်ႉတႃႇ မီးပိၺ်ႇၺႃႇ။ 51 ၼႆႉၵေႃႈ လီယူႇၶႃႈ။ ၶႅမ်ႉၶႃႈၼေႃႈ။ တူၺ်းထႅင်ႈၵေႃႉၶႃႈ 094 686 1605 ၼႃႇ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ ပေႃးဝႃႈ 60 ၼႆႉ တေပဵၼ်ၵူၼ်းလၢႆၸႂ်လၢႆၶေႃးၼႃႇ၊ လၢႆၸႂ်လၢႆၶေႃး ပဵၼ်ၵူၼ်းၵျိူၵ်ႈ ၵူၼ်းၸႂ်ၼမ်ၼႃႇ၊ ပေႃးႁွင်ႉၵူၼ်းၸႂ်ၼမ်။ မွၵ်ႇၵၼ်ႇတႆး 085 036 0738။ ဢၼ်ၼႆႉတႄႉ ၸႂ်ႉဢမ်ႇလႆႈၶႃႈ၊ ဢၼ်ၼႆႉ လူဝ်ႇပႅတ်ႈ 085 ၼႆႉၵေႃႈ 503 ၼႃႇ 60738 ၼႃႇ။ မၼ်းဢၼ်တီႈၼႂ်းၵၢင်ၼႆႉ ႁဝ်းပေႃးဝႃႈပဵၼ်ၽေး ဢမ်ႇမီးငိုၼ်းၼႆၵူၺ်း၊ ၵူၺ်းၵႃႈဝႃႈ မီး 73 ၼႆႉ ပိူၼ်ႈပၼ်ၸႂ်ႉၶႃႈ။ 73 ၼႆႉ 73 ၼႆႉ ပေႃးယူႇတၢင်းပၢႆ ၸိူင်ႉၼႆၼႆႉ လီၵူဝ်ၼႃႇ။ လွင်ႈလူတ်ႉတမ် ၵႃးတမ် လူတ်ႉပိၼ်ႈ ၵႃးပိၼ်ႈ လူတ်ႉလူမ်ႉ ၵႃးလူမ်ႉ ၺႃးဢုပတ်ႉတိႁဵတ်ႇ ၽေးၵိုင်ႉၵၢင်ႉ ပိူၼ်ႈႁွင်ႉၽေးၵိုင်ႉၵၢင်ႉ။ ယဝ်ႉၵေႃႈ ၸႂ်တုၵ်ႉၶ တူဝ်တုၵ်ႉၶၶႃႈ 73။ ပေႃးပဵၼ်ၼႂ်းၸဵတ်းတူဝ်ၼႆႉ တေလီၵူႈတူဝ်ၶႃႈ။ ၵမ်းၼႆႉ မႃးတူၺ်းထႅင်ႈ 098 861 4287 ဢေႃႈ ဢၼ်ၼႆႉတႄႉ ပဵၼ်သထေးၼႆႉ 4287 ၼႆႉ ပဵၼ်တူဝ်ငိုၼ်းလၢႆလၢႆၶႃႈၼႆႉ၊ တူဝ်ငိုၼ်းတင်းမူတ်းၶႃႈ 4287။ ၵေႃႉၼႆႉၼႃႇ 0988 614 287 ၼၼ်ႉၼႃႇ။ ဢၼ်ၼႆႉ လီတႄႉတႄႉၶႃႈ။ သႃႇထုၶႃႈ သႃႇထု သႃႇထု ၸူမ်းၸွမ်းၶႃႈ။ ၼႆႉ ႁၼ်ၸိူင်ႉၼႆၵေႃႈ ပွင်ႇဝႃႈ တိုၼ်းပဵၼ်ၵူၼ်းမီးဢဝ်ၼႆတႄႉ တိုၼ်းပဵၼ်သထေးဢႃႉ။ ၸႂ်ႉၵႂႃႇတူၺ်းလႄႈၼႃႇ၊ ၸႂ်ႉတူၺ်းလႄႈ တေႁၼ်ဢၵျူဝ်းၵေႃႉလဵဝ်ၵူၺ်း။ 096 995 8756 ၼႆႉၵေႃႈလီၶႃႈ၊ လီၵူႈတူဝ်ၶႃႈ။ ၸႂ်ႉလႄႈၶႃႈ။ 062 621 2939။ ဢၼ်ၼႆႉမီး 21 ၶႃႈ၊ 21 ႁႂ်ႈ 12 ႁႂ်ႈၼႆ ပိူၼ်ႈဝႃႈယႃႇပေၸႂ်ႉ၊ ပိူၼ်ႈႁၵ်ႉႁဝ်းၶႃႈ၊ ပိူၼ်ႈႁၵ်ႉႁဝ်း။ ႁဝ်းပဵၼ်ၵူၼ်းၵျၢဝ်ႉ ႁဝ်းပဵၼ်ၵူၼ်းလီယူႇ တႄႉပိူၼ်ႈႁၵ်ႉႁဝ်း။ 21 12 ၼႆႉ ပိူၼ်ႈႁၵ်ႉၶႃႈ။ ဢဝ်ပႅတ်ႈႁႂ်ႈၼႃႇ ႁၢမ်ႈဝႆႉၶႃႈ။ 099 339 7869 ဢၼ်ၼႆႉၵေႃႈလီၶႃႈ၊ လီတႄႉတႄႉၶႃႈ။ 065 429 5878 ဢၼ်ၼႆႉၵေႃႈလီၶႃႈ၊ လီတႄႉတႄႉၶႃႈ၊ လီတႄႉတႄႉၶႃႈ။ ပေႃးဝႃႈႁႃလႆႈၵေႃႈ ႁႃသိုဝ်ႉဢဝ် ဢၼ်တီႈလုင်းသြႃႇလၢတ်ႈမိူဝ်ႈၼႆႉ 54289 64289 ၼႃႇ။ ႁႃသိုဝ်ႉဢဝ်ႁင်းၵူၺ်း၊ လႆႈၵႃႈလႂ်ၵေႃႈ သိုဝ်ႉၵႃႈၼၼ်ႉၼႃႇ။ 094 387 78248။ ဢၼ်ၼႆႉၵေႃႈ မီးငိုၼ်းၼႃႇ၊ ၼႆႉၵေႃႈၼႆႉ မီးငိုၼ်း မီးငိုၼ်းၶႃႈ။ မၢဝ်ႇတႆးထုင်ႉယိူင်း ဢေႃႈ ၵူၼ်းမိူင်းလဵဝ်ၵၼ်ၼႆႉ ၵူၼ်းဝၢၼ်ႈယိူင်းမိူၼ်ၵၼ်ၼေႃႈ။ ႁဝ်းဢမ်ႇၸႂ်ႈၸႃႇတိဝၢၼ်ႈယိူင်း တႄႇႁဝ်းၵေႃႈယူႇဝၢၼ်ႈယိူင်းႁိုင်ဢႃႈၼႃႇ။ ဝၢၼ်ႈယိူင်း မိူင်းလၢင်း ၸိုဝ်ႈၸပ်းၵၼ်ၵူၺ်း ၶႅၼ်ႇၵၼ်လွႆပဵၼ်လုၵ်ႈဢႃႈ။ တႄႇဝၢၼ်ႈယိူင်းၼႆႉ ပဵၼ်မိူင်းၵတ်းယဵၼ် မိူင်းၵျေႃႇ မိူင်းသိူဝ်း ပဵၼ်မိူင်းလီယူႇလီသဝ်းၶႃႈ။ ဝၢၼ်ႈယိူင်းၼႆႉ ပဵၼ်မိူင်းသထေး ပဵၼ်မိူင်းဢူႇၶဝ်ႈဢူႇၼမ်ႉၶႃႈ။ ၼမ်ႉပၼ်ႇတၢင်လႆလူင်းၼႂ်းၵၢင်ဝဵင်း ၸွမ်းၽင်ႇၼမ်ႉပၢင် သွင်ၽၢႆႇ သမ်ႉပဵၼ်တူင်ႈၼႃး တူင်ႈၼႃးတဵမ်ဝၢၼ်ႈတဵမ်မိူင်းၶႃႈ။ ၼႃးၼမ် ၼမ်ႉၵေႃႈလီ ၼႃးၵေႃႈလီ ၵူၼ်းၵေႃႈလီ ဝၢၼ်ႈမိူင်းပၢင်ႇပဵင်း ပဵၼ်ထုင်ႉ ပိူၼ်ႈႁွင်ႉဝႃႈ ထုင်ႉယိူင်း ပဵၼ်ထုင်ႉ ထုင်ႉပၢင်ႇပဵင်း ႁဵတ်းၼႃးလႆႈတင်းၼမ်ၶႃႈ။ လီၵျေႃႇ လီပျေႃႇ လီသိူဝ်းၶႃႈ ဝၢၼ်ႈယိူင်းၼႆႉ။ ပေႃႈမႄႈပီႈၼွင်ႉၶဝ် ယူႇၼႂ်းမိူင်းတႆး ၵူႈတီႈၵူႈတီႈ ပေႃးတၼ်းမႃးလႄႇဝၢၼ်ႈယိူင်း၊ ဝၢၼ်ႈယိူင်းၼႆႉ လီၵျေႃႇၼႃႇ၊ ၶဝ်ႈၵေႃႈလီ ၼႃးၵေႃႈလီ ပဵၼ်ထုင်ႉလိၼ်ပၢင်ႇပဵင်း ဝၢၼ်ႈမိူင်းၵတ်းယဵၼ် မီးမူၺ်ႇတေႃႇ မီးၵျွင်း ႁႂ်ႈမီးမူၺ်ႇတေႃႇလူင် မူၺ်ႇတေႃႇလူင်ၵေႃႈ မိူၼ်ၼင်ႇမူၺ်ႇတေႃႇမိူင်းၵိုင်ၶႃႈ ပုင်ႇၸၢမ်မိူၼ်ၼၼ်။ ပေႃးလိူၼ်သီႇမူၼ်းၼႆႉ မီးပွႆး မီးပွႆးၵူႈပီ။ ပေႃးၵၢင်ၼႂ်ၸဝ်ႉၼႆႉ မီးထၢတ်ႈမႃးလႄႇၶႃႈ။ ပေႃးမိူင်းပႆႇလႅင်းလီ မွၵ်ႈ 3 မူင်း 4 မူင်းၼႆႉ မီးသႅင်ၾႆး ဝိၼ်လဵပ်ႈၵွင်းမူးၶႃႈ။ ပေႃးလိူၼ်သီႇမူၼ်းၼႆႉ လုၵ်ႉတူၺ်းၶႃႈ တီႈႁဝ်းၶႃႈယူႇဝၢၼ်ႈယိူင်း ႁဝ်းၶႃႈ ႁၼ်လၢႆပီၼႃႇ ႁဝ်းၶႃႈၵႂႃႇၼွၼ်းတီႈၼၼ်ႈၼႃႇ။ ပေႃးလိူၼ်သီႇဝၢၼ်ႈယိူင်းၼႆႉ ၵႂႃႇၼွၼ်းတီႈၵွင်းမူး။ ပေႃးၵၢင်ၼႂ် 4 မူင်း လူဝ်ႇတၢင်ႇသမ်ႉတေႃႇ ပေႃးပႆႇထိုင် 4 မူင်းၼႆႉ မီးထၢတ်ႈဝိၼ်လွပ်ႈၵွင်းမူးၶႃႈၼႆႉ ဝိၼ်လဵပ်ႈၵွင်းမူးဢႃႉ ပဵၼ်ၾႆးၼႆႉ မိူၼ်ၼင်ႇသႅင်ၾႆးၼၼ်ႉၼႃႇ ဝိၼ်ၵႂႃႇဝိၼ်မႃး ႁႂ်ႈလဵပ်ႈၵွင်းမူး ပဵၼ်လၢႆႁွပ်ႈဢႃႉ ပေႃးဢဝ်ၶိုၼ်ႈဝိၼ်ၶိုၼ်ႈၽၢၵ်ႇဢႃႉ ၼၼ်ႉၼႃႇ ပိူၼ်ႈႁွင်ႉထၢတ်ႈၸႅတ်ႈၶႃႈၼႃႇ ထၢတ်ႈၸႅတ်ႈ။ ဝၢၼ်ႈယိူင်းၼႆႉ မီးၵွင်းမူး ထၢတ်ႈမျၢတ်ႈ ပေႃးလိူၼ်သီႇမူၼ်းဢႃႉ ပေႃးလိူၼ်သီႇမူၼ်းၶႃႈႁၼ် ယၢမ်းၵၢင်ၼႂ် 3 မူင်း 4 မူင်းၼႆႉ တူၺ်းၶႃႈ ႁဝ်းၶႃႈလႆႈႁၼ်ၵပ်းတႃၶႃႈ ႁဝ်းၶႃႈလႆႈၵႂႃႇတၢင်ႇသမ်ႉတေႃႇ ပေႃးလိူၼ်သီႇမူၼ်းၼႆႉၼႃႇ ၵႂႃႇၶၢႆတၢင်းၶၢႆၸွမ်း တၢင်ႇပႂ်ႉတၢင်ႇသမ်ႉတေႃႇၸွမ်း ပဵၼ်ပေႃႈၵႃႉၼႃႇ မႃးၵူႈပွၵ်ႈ ႁႃၵိၼ်တၢင်းဝၢၼ်ႈယိူင်း။ ၵူၼ်းဝၢၼ်ႈယိူင်း ပဵၼ်ၵူၼ်းၸႂ်လီ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်ယဵၼ်ၸႂ်ယၢဝ်း ပဵၼ်ၵူၼ်းမီးၸႂ်မဵတ်ႉတႃႇ ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၵူၼ်းၸဝ်ႈၶဝ်ႈၼမ်ႉ ၸဝ်ႈၶဝ်ႈၸဝ်ႈၼမ်ႉၶႃႈ ၼႃးၶဝ်ၵျၢၼ်ႉ ၶဝ်ပေႃးလႆႈၶၢႆၵိၼ်ၶဝ်ႈၶႃႈ ဝၢၼ်ႈယိူင်းၼႆႉ ၶဝ်ႈၶဝ်လႆႈၼမ်ၼႃႇ ၵိၼ်သဵင်ႈလႆႈၶႃႈ။ မႃးတူၺ်းထႅင်ႈၵေႃႉၶႃႈၼေႃႈ မိူင်းသူႈၶႃႈ မိူင်းသူႈၶႃႈ ၼၵ်ႉသူႈ ႁူဝ်ၸႂ်ၶွင်ၼၵ်ႉသူႈ ပဵၼ်ၼၵ်ႉသူႈၵေႃႈ ဢမ်ႇၸႂ်ႈမိူင်းသူႈ။ 0619299283 ၼၼ်ႉၵေႃႈလီၶႃႈ လီၶႃႈ မီးငိုၼ်းၶႃႈၼႆႉ 28 ၼၼ်ႉၶႃႈ မီးငိုၼ်း မီးငိုၼ်းၼႂ်း 28 ၼႃႇ 29 ၼၼ်ႉၵေႃႈ လႆႈငိုၼ်းၼေႃႈ ၼႃႇ 29 28 လႆႈငိုၼ်းမိူၼ်ၵၼ်။ ယူႇႁူမ်ႈငဝ်းပေႃႈမႄႈ 0944563253 ယူႇႁူမ်ႈငဝ်းပေႃႈမႄႈ။ ဢၼ်ၼႆႉႁႃႉ ပေႃးထၢမ်ဝႃႈ ၸွင်ႇမီးငိုၼ်းၼႆၵေႃႈ မီး 56 63 ၼႆႉ တူဝ်ငိုၼ်းၶႃႈၼႆႉ။ 56 ၵေႃႈ တူဝ်ငိုၼ်းဢႃႉ၊ 63 ၵေႃႈ တူဝ်ငိုၼ်းဢႃႉ၊ မီးသွင်ၵူႈၶႃႈ၊ မီးငိုၼ်းဢေႃႈၶႃႈ။ ၵမ်းၼႆႉ တူၺ်းထႅင်ႈၵေႃႉ 080779208 ၼႃႇ။ ပေႃးထၢမ်ဝႃႈ ၸွင်ႇမီးငိုၼ်းၼႆ တႄႉ ဢၼ်ၼႆႉမီးၶႃႈ၊ တိုၼ်းမီးငိုၼ်းၼႃႇၶႃႈ။ လူဝ်ႇလႅၵ်ႈမႂ်ႇၵူၺ်းၶႃႈ၊ လူဝ်ႇႁႃမႂ်ႇၵူၺ်းၶႃႈ။ ၸိုဝ်ႈဝႃႈ ၼူၼ်း ၼႃႇ၊ မၢဝ်ႇတႆးထုင်ႉယိူင်း ယိၼ်းၸူမ်းၶႃႈ၊ ယိၼ်းၸူမ်းမိူၼ်ၵၼ်ၶႃႈ။ မိူင်းလၢင်းၵေႃႈ ယၢမ်ႈၵႂႃႇၶႃႈ။ ဝၢၼ်ႈလႂ်ႁူႉၸၵ်းၽွင်ႈၶႃႈ။ မိူင်းလၢင်းႁႃႉ၊ ၵေႃႈမိူင်းလၢင်းၵေႃႈ ယၢမ်ႈၵႂႃႇထႅင်ႈလႄႈၼေႃႈ။ မိူင်းၵျေႃႇမိူင်းသိူဝ်းၶႃႈၼၼ်ႉ 0946199312 ၼေႃႈ။ ဢၼ်ၼႆႉတႄႉ လူဝ်ႇႁႃမႂ်ႇၶႃႈဢေႃႈ။ ပေႃးဝႃႈ 3113 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵႅမ် ၸႂ်လမ်ငၢႆႈ မၼ်းမီးလၢပ်ႈၶႃႈ။ 13 ၼႆႉ 1221 ၼႆႉ ပိူၼ်ႈႁၵ်ႉၶႃႈ။ မဵတ်ႉတႃႇႁဝ်းၼႆႉ မၼ်းမီး ၵႂႃႇတၢင်းလႂ်ၵေႃႈ မီးမဵတ်ႉတႃႇၶႃႈ။ ပေႃးၸိူင်ႉၼၼ် ႁဝ်းလူဝ်ႇလႅၵ်ႈၶႃႈၼႆႉ 312 ၼႆႉ လူဝ်ႇလႅၵ်ႈၶႃႈၼႃႇ။ ႁႃမႂ်ႇၶႃႈၼေႃႈ။ ၶႃႈတေဢၢၼ်ႇထႅင်ႈၵမ်းၶႃႈ 0946199312 ၼႃႇ။ မၼ်းၵႂႃႇလူႉပႅတ်ႈတီႈသၢမ်တူဝ်ၼၼ်ႉၵမ်းလဵဝ်ၶႃႈ။ 312 ၼႆႉ လူႉတင်းသၢမ်တူဝ်။ ပေႃးပႅင်ႇပဵၼ်ၵူႈၵေႃႈ လႆႈသွင်ၵူႈ 31 13၊ 12 213 ၸိူဝ်းၼႆႉၼႆႉ ပဵၼ်သွင်ၵူႈၵမ်းလဵဝ်။ မၼ်းပဵၼ်ၵူႈဢၼ်ပိူၼ်ႈႁၢမ်ႈၸႂ်ႉၶႃႈ။ ပိူၼ်ႈႁၢမ်ႈၸႂ်ႉဝႃႈ ယႃႇပေၸႂ်ႉ။ ပေႃးၸႂ်ႉၼႆ ၵူၼ်းႁဝ်းတေတုၵ်ႉၶၼႃႇ၊ တုၵ်ႉၶယၢပ်ႇလၢႆလွင်ႈလၢႆတၢင်းၶႃႈၼႃႇ။ ယၢပ်ႇႁိူဝ်ႉ ႁဵတ်းၵၢၼ်ၵေႃႈ မိူဝ်ႈၵျေႃႇမိူဝ်ႈသိူဝ်း ပေႃးဢမ်ႇမီးလႆႈၼၼ်ႉၼႃႇၼေႃႈ။ ၶတ်းၸႂ်ႁဵတ်းၵၢၼ်ၵေႃႈ မီးမိူဝ်ႈၵျေႃႇမိူဝ်ႈသိူဝ်းမၼ်းၼႃႇ။ ပေႃးသူၸဝ်ႈႁႃလႆႈၼႆ သူၸဝ်ႈႁႃ ဢၼ်တီႈၶႃႈမႃးပၼ်သွင်ၵူႈမိူဝ်ႈၼႆႉၼႃႇ သွင်ဢၼ်မိူဝ်ႈၼႆႉၼႃႇ လီတႄႉတႄႉၶႃႈၼၼ်ႉ 54289 ၼႃႇ 54289၊ 64289၊ 64289။ ပေႃးသူၸဝ်ႈႁႃလႆႈၼႆၼႆႉ သူၸဝ်ႈပဵၼ်ၵူၼ်းမီးငိုၼ်းၼေႃႈ မီးငိုၼ်းၼမ်ထၢၼ်ႇၼေႃႈ ပဵၼ်သထေးၼႃႇ ၵႂၢမ်းတႆးပိူၼ်ႈဝႃႈပဵၼ်သထေး ပဵၼ်ၵူၼ်းမီး မီးငိုၼ်းမီးၶမ်း မီးၼမ် မီးၼမ်တႄႉတႄႉ။ ဢၼ်ၶတ်းၸႂ်ႁႃသိုဝ်ႉၶႃႈၼႃႇ။ ပေႃးႁဝ်းၵႆႉၵႂႃႇလႄႇ ပေႃးႁဝ်းၵႆႉလႄႇ ႁဝ်းၵေႃႈတေႁၼ်ၸေး ႁဝ်းၸၢင်ႈလႆႈဢၼ်လီမၼ်းၼႃႇၼႃႇ။ ပေႃးတီႈၼိုင်ႈမီးၵေႃႈ ၵႂႃႇထႅင်ႈတီႈၼိုင်ႈ ႁႃတိၵ်းတိၵ်း ႁႃလွႆးလွႆး ဝႆႉၸႂ်ယဵၼ်ၸႂ်ယၢဝ်းႁႂ်ႈႁႃ တွၼ်ႈတႃႇတူဝ်ၸဝ်ႈၵဝ်ႇတေလႆႈလီၼၼ်ႉ ၶတ်းၸႂ်ၼႃႇ ၶတ်းၸႂ်ဢဝ်ဢၼ်လီလီမႃးၸႂ်ႉ။ ၼူၼ်းမႃးထႅင်ႈဢၼ်ၼိုင်ႈ 087 178 0284။ ဢၼ်ၼႆႉၼႃႇ မၼ်းလႆႈၶႃႈ ၼႆႉ ၸႂ်ႉဢမ်ႇလႆႈၶႃႈ ၸႂ်ႉဢမ်ႇလႆႈၵမ်းလဵဝ်ၶႃႈ။ ပေႃးဝႃႈ လုင်းသြႃႇတူၺ်းဝႃႈ 087 178 တႃႇမႃးမီး 80284 ႁႃႉ။ ဢၼ်ၼႆႉ မၼ်းလူႉပႅတ်ႈတင်းသီႇတူဝ် ႁႃႈတူဝ် လူႉပႅတ်ႈမူတ်းဢႃႉ။ 80 ၼႆႉၵေႃႈလူႉဢႃႉ၊ 02 ၼႆႉၵေႃႈလူႉဢႃႉ၊ ၵေႃႈၼႆႉ 84 ၶႃႈ လူႉထႅင်ႈ။ မၼ်းလူႉပႅတ်ႈတင်းပၢႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ၊ ႁႃၶႅမ်ႉၶႅမ်ႉ။ ပေႃးဝႃႈ တူဝ်လႂ်မီးငိုၼ်းၽွင်ႈၼႆၼႃႇ၊ ပေႃးၶႂ်ႈႁူႉဝႃႈ တူဝ်လႂ်မီးငိုၼ်း ႁဝ်းၵေႃႈႁႃႁႂ်ႈလႆႈ တူဝ်ငိုၼ်းမၼ်းမႃးၸႂ်ႉ။ မီး 24၊ 42၊ 26၊ 62၊ 28၊ 82၊ 29၊ 92 ဢၼ်ၼႆႉ တူဝ်မီးငိုၼ်းၼႃႇ။ ပေႃးတူဝ်သၢမ်ၼႆႉၵေႃႈ 36၊ 63၊ 39၊ 93။ ပေႃးတူဝ်သီႇၼႆႉၵေႃႈ 46၊ 64၊ 42၊ 24၊ 49၊ 94။ ပေႃးဝႃႈတူဝ်ႁႃႈၼႆႉၵေႃႈ 56၊ 65၊ 51၊ 15၊ 53၊ 35၊ 59၊ 95 ၸိူင်ႉၼႆၶႃႈ တူဝ်မီးငိုၼ်း။ ပေႃးတူဝ်ႁူၵ်းၼႆႉၵေႃႈ 66 ၼႆၵေႃႈလႆႈ၊ 65၊ 56၊ 63၊ 36၊ 69၊ 96 ၼႆၵေႃႈလႆႈ ပေႃးတူဝ်ႁူၵ်း။ ပေႃးတူဝ်ၸဵတ်းၼႆႉၵေႃႈ 78၊ 87 ၼၼ်ႉၼႃႇ။ ၵူၺ်းၵႃႈ ယႃႇႁႂ်ႈမီးသုၼ်ၵႃႈၼႃႇ။ ၼႂ်းၸဵတ်းတူဝ်ၼႆႉ ယႃႇႁႂ်ႈမီးသုၼ်ၼႃႇ။ ၼႂ်းၸဵတ်းတူဝ်လင်ၼႆႉ ယႃႇႁႂ်ႈမီးသုၼ်၊ ႁႂ်ႈပဵၼ်တူဝ်ၼပ်ႉလူင်းၵႂႃႇၵူႈတူဝ်။ ဢၼ်ၼႆႉ ဢွင်ႇသႃႇၼေႃႈ။ ဢွင်ႇသႃႇၼႆႉ 094 491 88253။ ဢွင်ႇသႃႇၼႆႉ မၼ်းမီး 81 ဢႃႉ၊ 1881 ၼႆႉ တီႈပိူၼ်ႈပၼ်ၸႂ်ႉၼႃႇ၊ 1881 ၼႆႉ ပိူၼ်ႈပၼ်ၸႂ်ႉၶႃႈ၊ ယႃႇပေၸႂ်ႉ။ 1881 ၼႆႉ ပိူၼ်ႈၸႂ်ႉၶႃႈ။ ပေႃးႁဝ်းၸႂ်ႉ တေပဵၼ်သင်ၼႆ ၵေႃႈလႆႈသတိ လွင်ႈပိူၼ်ႈပႅတ်ႉပိူၼ်ႈလႅၼ်ႁဝ်း လွင်ႈပိူၼ်ႈၵဝ်းႁဝ်း လွင်ႈပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း။ 1881 ၼႆႉ ပဵၼ်ၵူၼ်းၶီႈလႅၼ်ၶႃႈ၊ ၶီႈပႅတ်ႉၶီႈလႅၼ်၊ ပဵၼ်ၵူၼ်းၸၢင်ႈပႅတ်ႉၸၢင်ႈလႅၼ်၊ ပဵၼ်ၵူၼ်းၵဝ်းၶႃႈ 1881။ ပေႃးႁဝ်း မေးႁဝ်းမီးၼႆၵေႃႈ မေးႁဝ်းတေပဵၼ်ၵူၼ်းလႅၼ်၊ မေးႁဝ်းၵေႃႈပဵၼ်ၵူၼ်းၶီႈလႅၼ်၊ ပေႃးတူဝ်ႁဝ်းမီး ႁဝ်းၵေႃႈပဵၼ်ၵူၼ်းၶီႈလႅၼ်၊ ပဵၼ်ၵူၼ်းၸၢင်ႈလႅၼ်ၸၢင်ႈၵဝ်းၶႃႈ 1881 ၼႆႉ။ 094 7544 780 ၼႃႇ။ 80 မီးတင်းပၢႆၼႃႇ။ ပေႃးၸႂ်ႉလႆႈ ဢေႃႈ ၵႃႈ 80 ၼႆႉ ပိူၼ်ႈဝႃႈ လႆႈသတိ ယေႃးၵႃႇတၢင်းပဵၼ်ၼႃႇ။ 80 ၼႆႉၼႃႇ လႆႈသတိ ယေႃးၵႃႇတၢင်းပဵၼ်။ ယႃႇပေၸႂ်ႉႁိုင်ဢႃႈ။ ပေႃးမီးငိုၼ်းယဝ်ႉၵေႃႈ လႅၵ်ႈဢၼ်မႂ်ႇမၼ်း လႅၵ်ႈဢၼ်ၶႅမ်ႉၶႅမ်ႉ။ ယဝ်ႉၵေႃႈ ၼူၼ်း မႃးထႅင်ႈဢၼ် 082 89 63903 63903။ ဢၼ်ၼႆႉတႄႉ မီးငိုၼ်းၼမ်ၸႃႉၼႆႉ မီးငိုၼ်းၼမ်ၸႃႉ။ ဢၼ်တီႈမီးငိုၼ်းၼမ်ၼႆႉ ပဵၼ် 8289639 ၼႆႉ မီးငိုၼ်းၼႃႇ ပဵၼ်တူဝ်မီးငိုၼ်းလၢႆလၢႆၼႃႇ ပဵၼ်တူဝ်မီးငိုၼ်းလၢႆလၢႆၶႃႈ။ ဢၼ်တီႈမႃးမီးႁူးပႅတ်ႈၼႃႇ 903 ၼႆႉ ပဵၼ်ႁူးႁူဝ်ၶႃႈ ပဵၼ်ႁူးႁူဝ်ၶႃႈ။ ဢေႃႈၶႃႈ 0944563263 ၼႃႇ။ ဢၼ်ၼႆႉ လီၵူႈတူဝ်ၶႃႈ ၶႅမ်ႉၵူႈတူဝ် လီၵူႈတူဝ်ၶႃႈ။ 094 ၼႆႉၵေႃႈလီ 44 ၼႆႉၵေႃႈလီ 45 ၼႆႉၵေႃႈလီ 56 ၼႆႉၵေႃႈလီ 63 ၵေႃႈလီ 26 ၵေႃႈလီ 63 ၵေႃႈလီ။ ဢၼ်ၼႆႉ ပွင်ႇဝႃႈ လီၵူႈတူဝ်ၶႃႈ။ 94 ၼႆႉ ပဵၼ်ၵူၼ်းလၵ်းလႅမ် လၢတ်ႈၵႂၢမ်းပိူၼ်ႈပီႈ လၢတ်ႈၵႂၢမ်းထႆးၵေႃႈပီႈ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈ လၢတ်ႈၵႂၢမ်းၶႄႇၵေႃႈပီႈ 94 ၼႆႉၼႃႇ။ 44 ပဵၼ်ၵူၼ်းမေႃလၢတ်ႈမေႃၸႃ 45 ပဵၼ်ၵူၼ်းမီးသတိပၺ်ႇၺႃႇ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးတၢင်းႁူႉ 56 ပဵၼ်သထေး 63 တၢင်းႁၵ်ႉလီငိုၼ်းလီ 32 မႁႃႇသၼေႇၼႃႇ ၵႂၢမ်းတႆးပိူၼ်ႈဝႃႈ ဢၸုၼ်းလီၼႃႇ 32 326 ၼႆႉ ပဵၼ်သၼေႇၼမ်ႉမၼ်းၽၢႆးဝႃႈ 326 ၼႆႉၼႃႇ ပေႃးၸပ်းၵၼ် ဢၼ်ၼႆႉသမ်ႉပဵၼ် 63263 ဢႃႇ ပိူၼ်ႈႁွင်ႉသၼေႇၼမ်ႉမၼ်းၽၢႆး ၵေႃႈပွင်ႇဝႃႈ မဵတ်ႉတႃႇဢၸုၼ်းၼႆႉ ၵျႃႉလိူဝ်ပိူၼ်ႈၼၼ်ႉၵႃႈၼႃႇ။ လွင်ႈမဵတ်ႉတႃႇ တၢင်းႁၵ်ႉတၢင်းပႅင်းၼႆႉ လႆႈထီႉၼိုင်ႈဢႃႇ။ ပေႃးၵႂႃႇၵဝ်းသၢဝ်ၵေႃႈ သၢဝ်ၵေႃႈ ၽွမ်ႉႁဝ်းၵူႈၵေႃႉၼႃႇ။ ပေႃးၵႂႃႇၵဝ်းမၢဝ်ႇ မၢဝ်ႇၵေႃႈ ၽွမ်ႉႁဝ်းၵူႈၵေႃႉၼႃႇ။ မၼ်းမီး 326 ၼႃႇ။ 326 ၼႆႉ ပိူၼ်ႈႁွင်ႉၸုမ်းမဵတ်ႉတႃႇလူင်ၼႃႇ ၵႂၢမ်းတႆးႁဝ်းတႄႉ။ ပေႃးၵႂၢမ်းထႆးၼႆႉၵေႃႈ ၶဝ်ႁွင်ႉဝႃႈ သၼေႇၼမ်ႉမၼ်းၽၢႆးဝႃႈ။ သၼေႇၵေႃႈ ပဵၼ်မဵတ်ႉတႃႇၼၼ်ႉၼႃႇ၊ ၼမ်ႉမၼ်းၽၢႆးၼႆႉၵေႃႈ ၼမ်ႉမၼ်းၽီၼၼ်ႉၼႃႇၼေႃႈ၊ ၼမ်ႉမၼ်းလွၼ်ႉတၢႆၽၢႆးၼၼ်ႉၼႃႇ။ ပိူၼ်ႈဝႃႈ ပေႃးၽႂ်ၸႂ်ႉ 326 ၼႆႉ မဵတ်ႉတႃႇၼႆႉ လီထီႉၼိုင်ႈဢႃႇ၊ မဵတ်ႉတႃႇလီၼႆႉ လွင်ႈၽၢႆႇမဵတ်ႉတႃႇလီၶႃႈ။ ငိုၼ်းၶမ်းၵေႃႈမီး၊ တၢင်းႁၵ်ႉၵေႃႈလီ၊ ပိင်ႇၺႃႇၵေႃႈလီ၊ မေႃလၢတ်ႈမေႃၸႃ ဢၼ်ၼႆႉလီတႄႉတႄႉၶႃႈ။ ယူႇႁူမ်ႈငဝ်းပေႃႈမႄႈ လီထီႉၼိုင်ႈၼႃႇ၊ လီထီႉၼိုင်ႈၶႃႈ၊ လီထီႉၼိုင်ႈဢႃႇ၊ လီထီႉၼိုင်ႈ။ ယူႇႁူမ်ႈငဝ်းပေႃႈမႄႈၼႆႉ လီထီႉၼိုင်ႈ။ ၸူဝ်ႈၶၢဝ်းၵုင်းထဵပ်ႈ 084 994 0975။ ဢၼ်ၼႆႉတႄႉ မၼ်းမီးငိုၼ်းၼႆႉတႄႉ တူဝ်ငိုၼ်းပၢႆးတူဝ်ၼႃႇ 084 994 0975 ၼႆႉ တူဝ်ငိုၼ်းပၢႆးတူဝ် မၼ်းပႃးတူဝ်ငိုၼ်းၵၼ်။ ၵမ်းၼႆႉ 099 254 5878 ဢၼ်ၼႆႉလီၶႃႈ လီတႄႉတႄႉၼႃႇ။ 062 946 4006 ၼႃႇ မၢဝ်ႇတႆးတူၼ်ႈတီးၼႃႇ။ ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇ။ 065 457 8459 ဢၼ်ၼႆႉၵေႃႈလီၶႃႈ လီယဝ်ႉၶႃႈ လီယဝ်ႉၶႃႈ။ ယူႇႁူမ်ႈၵၼ်ၼႃႈ သူႁဝ်းၼႃႈ ယူႇႁူမ်ႈၵၼ် 065 457 8459 ဢၼ်ၼၼ်ႉလီၶႃႈ။ ၼႆႉသမ်ႉ 094 7544 780 သုၼ်မီးတင်းပၢႆ ယူႇသႅၼ်ဝီ သုၼ်မီးတင်းပၢႆၵေႃႈ ႁႃမႂ်ႇလႄႈၼႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ပၢႆမီးသုၼ် ပေႃးပၢႆမီးသုၼ်ၼႆၵေႃႈ ႁဝ်းဝႃႈမိူၼ်ၸိူင်ႉထွင်ႁူဝ် ထွင်ႁူဝ်ၼႃႈ။ ပၢႆၼႆႉ တေပဵၼ်တူဝ် 9 ပေႃးႁႃလႆႈ တူဝ် 9 တူဝ် 5 ၸိူင်ႉၼႆ ၶႅမ်ႉလႄႈပိူၼ်ႈ။ ယိၼ်းၸူမ်းၼမ်ၼမ်ၶႃႈ။ သဝၢတ်ႇတီႇၶႃႈ။ မီးၶႄႈၸႂ် จะเอาอะไรไปสู้เขา ความดีนะ မႃးၶႃႈ 094 403 4454။ ဢၼ်ၼႆႉ မၼ်းမီးငိုၼ်းၶႃႈ။ 403 ၼႆႉ ပိူၼ်ႈႁၵ်ႉၼႃႇ ပိူၼ်ႈႁၵ်ႉၶႃႈ 403 ၼႆႉ။ 10 မူင်း ဢဝ်တူဝ် 3 ၼေႃႈ။ ဢၼ်ၼႆႉၵေႃႈ 061 067 7485။ ဢၼ်ၼႆႉ ၸႂ်ႉဢမ်ႇလႆႈၶႃႈ။ ဢၼ်ၼႆႉ 67 ၶႃႈ။ ပေႃးမီး 67 ၼႆ ပိူၼ်ႈပၼ်ၸႂ်ႉၶႃႈ။ ႁႂ်ႈဝႄႈၶႃႈ 67 ၼႆႉ။ ဢၼ်လူဝ်ႇလီဝႄႈၼႆႉ 1221 ၼႆႉ လူဝ်ႇဝႄႈ၊ 1331 ၵေႃႈ လူဝ်ႇဝႄႈ၊ 1881 ၵေႃႈ လူဝ်ႇဝႄႈ၊ 6776 ၵေႃႈ လူဝ်ႇဝႄႈၶႃႈ။ ဝႄႈလႆႈလႆႈၼႃႇ၊ ဝႄႈႁႂ်ႈလႆႈၶႃႈ။ ถ่ายอะไรก็ ข้ายังไม่เข้าใจค่ะ ยังไม่เข้าใจ มาดูเบอร์โทรศัพท์ให้ทุกคนนะครับ ถ้าใครมีเบอร์โทรศัพท์ก็เขียนลงมาได้ ถามได้ครับว่าเบอร์เนี่ยใช้แล้วดีไหม มีเงินไหม ปลอดภัยไหม ความรักดีไหม ทุกอย่างก็ถามได้ครับ ขึ้นอยู่กับเบอร์โทรของท่าน ถ้าเบอร์ดี ชีวิตดี ถ้าเบอร์ดี หาเงินง่ายครับ 063 33 51664 ဢၼ်ၼႆႉလီၶႃႈ။ လႄႈၵေႃႈ 089 0380 343 ၼႃႇ သုၼ်ၼမ်ၼႃႇၶႃႈ။ ပေႃးသုၼ်ၼမ်ၼႆ ႁဝ်းလူဝ်ႇႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ လိူဝ်သူဢမ်ႇႁၵ်ႉၽႂ်။ 092 179 8919 ၼေႃႈ။ 1221 ၼႆႉ ၵူၼ်းပဵၼ်ၶႃႈ။ 1221 ความรักไม่ดี นะ 1221 ความรักไม่ดี 1331 อารมณ์ร้อน โกรธง่าย ไม่มีโชค นะ 6776 ล้มละลาย 8118 โดนโกง โดนหักหลัง นะ เลขที่บอกมาเนี่ยนะ เขาห้ามใช้ครับ 063 483 4795 ဢၼ်ၼႆႉလီၶႃႈ။ 082 335 3934 ၸႂ်ႉလႆႈၶႃႈ ၸႂ်ႉလႆႈ။ 0617909678 ဢၼ်ၼႆႉ ဢမ်ႇလႆႈၶႃႈ၊ ပေႃးဝႃႈမီး 67 ၼႃႇ၊ 67 ၼႆႉ ပိူၼ်ႈၸႂ်ႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ 0828833589 ဢၼ်ၼႆႉ လီၶႃႈ။ ၸႂ်ႉၼႆႉ ၸႂ်ႉလႆႈဝႃႈ လီၶႃႈ လီၶႃႈ။ ပီႈၼၢင်းၶမ်းဢိင်ႇၼႆႉ လီယူႇၵူႈတူဝ်၊ လီလွင်ႈငိုၼ်း လီလွင်ႈၸိုဝ်ႈသဵင် လီလွင်ႈလၢႆးႁဵတ်းလၢႆးသၢင်ႈၼႃႇ။ ၵူၺ်းၵႃႈ ပေႃးလွင်ႈပိင်ႇၺႃႇ ဢမ်ႇၸႂ်ႈ ပေႃးလွင်ႈတၢင်းႁၵ်ႉဢႃႇ ပေႃးလွင်ႈတၢင်းႁၵ်ႉမဵတ်ႉတႃႇၼႆႉ သမ်ႉယွမ်းဢိတ်းၼိုင်ႈ။ မၼ်းပႃးတူဝ်မဵတ်ႉတႃႇႁဵတ်းတူဝ်ၶႃႈၼေႃႈ၊ မဵတ်ႉတႃႇတၢင်းႁၵ်ႉၼၼ်ႉပႃး။ သၢႆဝၼ်းၼေႃႈ 0991606515 6515 ၸႂ်ႉလႆႈၼႆႉ ၵူၼ်းၸၢႆးၼႆႉ ၸႂ်ႉလႆႈၼႃႇ ၸႂ်ႉလႆႈၶႃႈ။ ขอบคุณมากค่ะ ขอบคุณ ขอบคุณ ขอบคุณเหมือนกันครับ ပေႃးၽႂ်ၶႂ်ႈမၢၵ်ႈမီးဝႆးဝႆးၼႆၵေႃႈ လူဝ်ႇၸဵၼ်ႇၸႃႇ တႃႇတေသိုဝ်ႉဝႆႉဢၼ်ၼိုင်ႈၼႃႇ။ ၸႂ်ႉဢၼ်လဵဝ်ၵေႃႈလႆႈၼႃႇ၊ ၸႂ်ႉဢၼ်ၶႅမ်ႉၶႅမ်ႉ ဢၼ်တူဝ်မီးငိုၼ်းမၼ်းၼႃႇ။ 0843743237 ဢၼ်ၼႆႉ ႁၢမ်ႈဝႆႉၶႃႈ ႁၢမ်ႈဝႆႉ။ 37 ၼႆႉ ပိူၼ်ႈၸႂ်ႉၶႃႈ။ 37 မီးသွင်တီႈၵွၼ်ႇၶႃႈၼႃႇ။ 37 ၼႆႉ တုၵ်ႉၶၼႃႇၶႃႈၼႃႇ။ ပေႃးတၢင်းထႆးၼႆႉ ပိူၼ်ႈဝႃႈ อุบัติเหตุผ่าตัด ပိူၼ်ႈၼၼ်ႉၼႃႇ ၼႃႇ อุบัติเหตุผ่าตัด ၼႆၵမ်းလဵဝ်။ ၵမ်းၼႆႉ 0993891142 ဢၼ်ၼႆႉလီၶႃႈ။ 0992015525 ၼႃႇ ဢၼ်ၼႆႉၵေႃႈလီၶႃႈ။ ၶႅမ်ႉလႅပ်ႈၵေႃႈလီၶႃႈ။ 0914010159 0159 သုၼ်ၼမ်ၼႃႇၵူၺ်းၼေႃႈ။ ဢၼ်တီႈၶႅမ်ႉၼႆႉ 159 ၼၼ်ႉၼႃႇ ၶႅမ်ႉတႄႉတႄႉၼႃႇ။ ၵူၺ်းၵႃႈ သုၼ်ၼမ်ၵႄႈ။ ပေႃးသုၼ်ၼမ်ၼႆ ပဵၼ်ၵူၼ်း ဢမ်ႇၶဝ်ႈၽႂ် ဢမ်ႇမွၵ်ႇၽႂ်ၵူၺ်း သုၼ်ၼမ်ၼႆႉ။ သုၼ်ၼႆႉ ဢမ်ႇၶဝ်ႈၽႂ် ဢမ်ႇမွၵ်ႇၽႂ်။ ၸၢႆးဝီၼႃႇ 0990223878 1 ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼၼ်ႉ မၼ်းမီးယူႇ 8118 ၼႃႇ 8118 ပိူၼ်ႈပၼ်ၸႂ်ႉ။ ပေႃးၸႂ်ႉၼႆ မၼ်းလပ်းသိင်ႇဢႃႇ ၸၢတ်ႈပၢၼ်ႁဝ်းလပ်းသိင်ႇၽိတ်းၽိတ်းဢႃႇ 81 ၼႃႇ 81 ၼႆႉ ပေႃးဝႃႈ ၸၢတ်ႈပၢၼ်ႁဝ်းလပ်းသိင်ႇပႅတ်ႈဢႃႇ ၼႃႇ။ ပေႃးၼၼ်ၼႆ လူဝ်ႇႁႃမႂ်ႇၶႃႈ။ ဢူဝ်ႈ ဝၼ်းၽုၵ်ႈဢွၵ်ႇယဝ်ႉၼႆႉ။ လီမၢၵ်ႈ လီမၢၵ်ႈ။ မီးထႅင်ႈလၢႆဢၼ်ၼႃႇ မိူဝ်ႈၵီႈၼႆႉ မိူဝ်ႈၵီႈၼႆႉ ႁွတ်ႈထိုင်ၵႃႈလႂ် 81 ၵမ်းၼႆႉမႃးထႅင်ႈ 0620450354 ဢၼ်ၼႆႉၵေႃႈ သုၼ်ၼမ်ၼႃႇၵူၺ်းၼေႃႈ။ သုၼ်ၼမ်ၼႃႇ ႁဝ်းႁၵ်ႉသူ။ ႁဝ်းႁၵ်ႉသူၼႆႉ သုၼ်ၼမ်ၼႃႇၼႃႇ ႁၢမ်ႈပႆၵႂႃႇ ၵႂႃႇသိုဝ်ႉဢၼ်သုၼ်မီးတူဝ်လဵဝ်ၵူၺ်းၼႃႇ တေလႆႈမီးငိုၼ်း 0657589561 ဢၼ်ၼႆႉလီၶႃႈ။ 0947805862 5862 တေဢဝ်ငိုၼ်းၵႃႈလႂ်ၸႂ်ႉၼၼ်ႉ ပႃးတူဝ်ငိုၼ်းၶႃႈလူး၊ မၼ်းပႃးတူဝ်ငိုၼ်းဢဝ်ၼေႃႈ၊ ပေႃးႁႂ်ႈမီးငိုၼ်းၼႆလူး ႁၢမ်ႈမႂ်ႇၶႃႈ။ 0629284799 ဢၼ်ၼႆႉလီၶႃႈ။ ၼၢင်းၶမ်းဢိင်ႇ ယိၼ်းၸူမ်းယဝ်ႉၶႃႈ ပေႃႈသြႃႇႁဝ်း၊ ယွၼ်းသူးပၼ်ပေႃႈသြႃႇႁဝ်း ႁႂ်ႈယူႇလီၵိၼ်ဝၢၼ်သေၵမ်းၶႃႈ။ သႃႇထု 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 သႃႇထုၶႃႈ သႃႇထုၶႃႈ။ ယိၼ်းၸူမ်းၶႃႈ တီႈပၼ်ၽွၼ်းၶႃႈ၊ ၸူမ်းတႄႉတႄႉၶႃႈ။ ႁႂ်ႈယူႇလီၵိၼ်ဝၢၼ်မိူၼ်ၵၼ်ၶႃႈ။ 09941001232 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ပေႃးဝႃႈမီး 12 ၼႃႇ 12 ၼႆႉ ယႃႇပေၸႂ်ႉ ပိူၼ်ႈႁၵ်ႉၶဝ်။ 0654306502 ဢၼ်ၼႆႉၵေႃႈ ႁႃမႂ်ႇၶႃႈ ႁႃမႂ်ႇ။ 0619754946 ဢၼ်ၼႆႉ ႁႃမႂ်ႇၶႃႈ။ ၸႂ်ႈလႄႈ ၸႂ်ႈလႄႈ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ ဢၢၼ်ႇၼႂ်းၵမ်းၶႃႈ။ 0619754945 4946 ၼႃႇ ၶႅမ်ႉမႃးၶႃႈ။ ယိၼ်းလီၶႃႈ။ ၵၼ်ႇတေႃးၶႃႈ မိူဝ်ႈၵႆႈၼႆႉ လၢတ်ႈၽိတ်းၵႂႃႇ ၵမ်းၼႆႉလီၶႃႈ။ ၸႂ်ႈၼႆႉလီ 0619754946 ဢၼ်ၼႆႉလီၶႃႈ။ 0994945971 ဝႆႈသႃၶႃႈ ပေႃႈသြႃႇ သႃႇထုၶႃႈ။ 0823590482 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ မၼ်းပႃးတူဝ်ငိုၼ်းမၼ်း 0805182045 ဢၼ်ၼႆႉ ႁႃမႂ်ႇၶႃႈ။ တႆးလၵ်ႉၵုတ်ႉတႆးၼႃႇ ႁႃမႂ်ႇၶႃႈၼေႃႈ။ ပီႈမွၵ်ႇၵွၼ်ႇတႆးႁၵ်ႉၶိူဝ်း 0946136917 ၼႃႇ။ ပေႃးပဵၼ်ၵူၼ်းၸၢႆးၸႂ်ႉလႄႈ ပေႃးပဵၼ်မႄႈယိင်းၸႂ်ႉဢမ်ႇလႆႈၶႃႈ။ ขอถามหน่อยค่ะ หนูเป็นคนวันอาทิตย์ อายุ 27 ควรจะใช้ตัวเลขอะไรถึงจะดี ၵူၼ်းဝၼ်းဢႃးတိတ်ႉၵေႃႈ 514 514 6514 6415 ၼႃႇ 64159 ၼၼ်ႉလႄႈ ဝၼ်းဢႃးတိတ်ႉၼႃႇ 64159 ဝၼ်းဢႃးတိတ်ႉ ဢဝ်ၼႆႉ ၵႃႈ ဝၼ်းဢႃးတိတ်ႉ ၼႃႇ ถ้าเกิดวันอาทิตย์ก็ไปซื้อเบอร์ 64159 ၼႃႇ 64159 64159 ครับ 64159 0926235925 ဢၼ်ၼႆႉ 623 ပဵၼ်မႁႃႇသၼေႇ လီတႄႉတႄႉၶႃႈ။ 0988614742 ဢၼ်ၼႆႉၵေႃႈလီၶႃႈ။ 0800757441 ဢၼ်ၼႆႉ ပႆႇမီးငိုၼ်းၶႃႈ ပႆႇပႃးတူဝ်ငိုၼ်းၶႃႈ လူဝ်ႇႁႃထႅင်ႈ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇ။ ယိၼ်းလီယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မၼ်းတဵမ် 1 ၸူဝ်ႈမူင်းၶႃႈ တဵမ် 1 ၸူဝ်ႈမူင်းၶႃႈယဝ်ႉၼေႃႈ။ 0654305602 ဢၼ်ၼႆႉ တေႁႃမႂ်ႇၶႃႈ။ 0657789365 ဢူဝ်ႈ လီတႄႉတႄႉၶႃႈ လီတႄႉတႄႉၶႃႈ လီတႄႉတႄႉ။ 0869846005 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0830897820 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ မၼ်းတူဝ်ငိုၼ်းၵေႃႈ ဢမ်ႇပႃး ယဝ်ႉၵေႃႈ မီးသုၼ်ၼမ်ၼႃႇ။ ပေႃးသူၵႂႃႇသိုဝ်ႉမႂ်ႇၼႆ ဢဝ်သုၼ်တူဝ်လဵဝ်ၵူၺ်းၼႃႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ႁႂ်ႈယူႇလီမီးငိုၼ်းမီးၶမ်းသေၵမ်းၶႃႈ။ ပေႃႈသြႃႇႁဝ်း ယိၼ်းၸူမ်းၼမ်ၼမ်ၶႃႈ တီႈမႃးလၢတ်ႈပၼ် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၵေႃႉၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၸူမ်းၶႃႈ မႂ်ႇသုင်ၶႃႈ 1 ၸူဝ်ႈမူင်းတဵမ်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ ขอบคุณมากค่ะ หนูขอแชร์หน่อยค่ะ แชร์เลยครับ แชร์ไปหนำๆ ค่ะ แชร์ไปหนำๆ แชร์ပၼ်တႆးၵေႃႉၼႃႇ แชร์ส่งတႆးၵေႃႉလႄႈ แชร์ၵၼ်ၼမ်ၼမ်ၶႃႈၼေႃႈ။ ႁႂ်ႈပိူၼ်ႈႁူႉၼမ်ၼမ် တေပဵၼ်ဢၵျူဝ်း ပဵၼ်ၽွၼ်းလီ ၵူၼ်းတင်းၼမ်ၶႃႈ။ ၸွႆႈแชร์ၼမ်ၼမ်ၶႃႈၼေႃႈ။ หาที่คนรัก 0993362643 ၼႃႇ။ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ လူဝ်ႇၵႆႉၵိၼ်ၼမ်ႉၼမ်ၼမ် ပေႃး 43 ၼႆႉ 43 ၼႆႉ တၢင်းမႆႈမီးၼႂ်းသူပ်း ပဵၼ်ႁိူၵ်ႇၵႂ်ႈ ပဵၼ်လိၼ်ႉၸဵပ်း ၶဵဝ်ႈၶိုၼ်ႈ ၶဵဝ်ႈၸဵပ်း ၶဵဝ်ႈႁိူၵ်ႇလိူတ်ႈ ၸိူဝ်းၼႆႉ။ ပေႃးဝႃႈ 43 ၼႆႉ လူမ်းမႆႈမီးၼႂ်းသူပ်း လူဝ်ႇၵႆႉၵိၼ်ၼမ်ႉၼမ်ၼမ်ၶႃႈ။ လူဝ်ႇၵိၼ်ၼမ်ႉၼမ်ၼမ်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယိၼ်းၸူမ်းၶႃႈ တီႈမႃးလမ်တူၺ်း တီႈမႃးထွမ်ႇမႃးငိၼ်း တီႈမႃးႁဵတ်းၵေႃႉၶႃႈ သြႃႇၵုမ်းမိူင်းလီ ၸဝ်ႈၶဝ်ႈၵဵင်းမႆႇၶႃႈ။ ၶႃႈဢွၵ်ႇမႃးလၢတ်ႈလွင်ႈတူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၶွပ်ႈၶုၼ်းၵူႈၵေႃႉၵူႈၵူၼ်း တီႈမႃးတူၺ်းၸွမ်းၶႃႈ ဢုပ်ႇၸွမ်းၶႃႈ လၢတ်ႈတေႃႇၸွမ်းၶႃႈ။ ၶႃႈယိၼ်းၸူမ်းတႄႉတႄႉၶႃႈ။ ယွၼ်းသူးႁႂ်ႈသူၸဝ်ႈ မၢၵ်ႈမီးလီပဵၼ် ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း ဢႃႇယုယိုၼ်းယၢဝ်း ႁႂ်ႈပဵၼ်သထေးလူင် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈယူႇလီမီးငိုၼ်း ႁၢင်ႈလီၶိုၵ်ႉပိုၼ်း ၵူႈၵေႃႉၵူႈၵူၼ်းၶႃႈ။ 0993768343 ၼေႃႈ။ ဢၼ်ၼႆႉမီး 376 ၶႃႈ၊ 76 ၼႆႉ ပိူၼ်ႈၸႂ်ႉၶႃႈ။ ဢဝ် 8 ႁႂ်ႈ ၵေႃႈႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ဢၼ်တီႈဢမ်ႇပႆႇလီၼႆႉၵေႃႈ ႁႃမႂ်ႇၶႃႈ။ ၸူမ်းၶႃႈ မႂ်ႇသုင်ၶႃႈ။